မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 15 လိူၼ်ထူၼ်ႈ 6 ပီ 2026 ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းတီႈဝဵင်းလူင်ၼိဝ်းယွၵ်ႉ မီးလွင်ႈႁဵတ်းတီႈၵၼ် ဢဝ်ၾႆးၽဝ်ၵႃး ၽူႈမီးပုၼ်ႈၽွၼ်းၶဝ်ၵေႃႈ လႆႈႁပ်ႉလွင်ႈတၢင်းၸဵပ်းပဵၼ်လၢႆၵေႃႉ။ မိူဝ်ႈဝၼ်းထီႉ 14 လိူၼ်ထူၼ်ႈ 6 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၵူၼ်းတင်းၼမ်တင်းလၢႆ ဢွၼ်ၵၼ်ဢွၵ်ႇမႃးၼႄၾၢင်ႁၢင်ႈ လွင်ႈႁူမ်ႁူမ်ၸူမ်းၸူမ်း ဝၢႆးလင်သေ ၼိဝ်းယွၵ်ႉၼိၵ်ႉၼႆႉၶႃႈ ၵေႃႈလႆႈၶျႅမ်ႉပၢတ်ႉသၵႅတ်ႉပေႃး NBA ႁဵတ်းၸိူင်ႉၼႆၶႃႈဢေႃႈ။ ပၢင်ၼႄၾၢင်ႁၢင်ႈ ႁူမ်ႁူမ်ၸူမ်းၸူမ်းၼႆႉၶႃႈၼႃႇ ၸူမ်းသိူဝ်းႁႅင်းၼႃႇဢႃးလႃးလႄႈ ထိုင်တီႈမီးမႃး လွင်ႈယိုဝ်းၵၼ်ၼေႃႈ လွင်ႈဢဝ်ၾႆးၽဝ်ၵႃးဝႃႈ လွင်ႈႁဵတ်းတီႈၵၼ်ဝႃႈၼႆ သမ်ႉပေႃးပဵၼ်မႃးလွင်ႈသုၵ်ႉသၵ်ႉ သူၼ်ႈသိၼ်ႉသၢၼ်လူင်းၵႂႃႇ ႁဵတ်းၸိူင်ႉၼႆၶႃႈဢေႃႈၼေႃႈ။ လွင်ႈတၢင်းလၢႆးႁူဝ်ယွႆႈမၼ်းပဵၼ်ႁိုဝ်ၼႆ ႁဝ်းမႃးထွမ်ႇတူၺ်းၵႂႃႇထႅင်ႈၼႆၶႃႈ။ ယူႇတီႈထိမ်းၼိဝ်းယွၵ်ႉၼိၵ်ႉၼႆႉၶႃႈၼေႃႈ ၵေႃႈဢဝ်ဢွင်ႇပေႉထိမ်း သၢၼ်ႇဢၼ်ႇတူဝ်ႇၼီႇဢူဝ်ႇ သပွတ်ႉ ၵႂႃႇလႆႈတီႈ 94 လႄႈ 90 ၶၼႅၼ်း ၼႂ်းၵဵမ်းထီႉ 5 မိူဝ်ႈၶမ်ႈၶိုၼ်းဝၼ်းသဝ် တီႈပူၼ်ႉမႃးၼႆႉၶႃႈဢေႃႈ။ ႁဵဝ်ၵေႃႈလႆႈၶျႅမ်ႉ NBA ၼႆႉၵႂႃႇလႆႈၼင်ႇဢွင်ႇမၢၼ် တေလႆႈဝႃႈပဵၼ်လွင်ႈဢွင်ႇမၢၼ် ပွၵ်ႈၵမ်းႁႅၵ်ႈ ၼႂ်းၶၢဝ်းတၢင်း 50 ပီပၢႆၼေႃႈ ၼပ်ႉတင်ႈတႄႇမိူဝ်ႈပီ 1973 ႁဵတ်းၸိူင်ႉၼႆၶႃႈဢေႃႈ။ ဢိင်ၼိူဝ်လွင်ႈၼႆႉ ႁဵဝ်ၵေႃႈၼႆႉ ဢၼ်ပဵၼ်ၾႅၼ်းပၢတ်ႉသၵႅတ်ႉပေႃး ဢမ်ႇၼၼ်ၵေႃႈ ၽူႈပၼ်ႁႅင်းၼၼ်ႉၶႃႈၼႃႇၼေႃႈ ပီႈၼွင်ႉၸၢဝ်းၼိဝ်းယွၵ်ႉ တင်းၼမ်တင်းလၢႆ ၼပ်ႉဢၢၼ်ႇႁူဝ်ႁဵင်ၵေႃႉမၼ်းၶႃႈၵေႃႈ ဢွၼ်ၵၼ်ဢွၵ်ႇမႃးၼိူဝ်သဵၼ်ႈတၢင်းသၢႆတၢင်း တီႈမိတ်ႉထဝ်ႇ မႅၼ်ႇႁႅတ်ႉတၼ်ႇၶႃႈ တေလႆႈဝႃႈၵၢင်ဝဵင်းလူင်ၼၼ်ႉၶႃႈၼႃႇၼေႃႈ ပိူဝ်ႈတႃႇမႃးၼႄၾၢင်ႁၢင်ႈ လွင်ႈႁူမ်ႁူမ်ၸူမ်းၸူမ်း လွင်ႈဢွင်ႇမၢၼ်ၼႂ်းပွၵ်ႈၵမ်းၼႆႉ ယွၼ်ႉၵွပ်ႈပိူဝ်ႈဝႃႈ ပဵၼ်လွင်ႈဢွင်ႇမၢၼ်ၼႂ်းႁွပ်ႈ 50 ပီ ၸိူင်ႉၼႆၼၼ်ႉၶႃႈၼႃႇၼေႃႈ ပိူၼ်ႈၵေႃႈၸူမ်းႁႅင်းၼႃႇဢႃးလႃးၶႃႈ။ မီးလွင်ႈပွႆႇမွၵ်ႇၾႆးဝႃႈ မီးလွင်ႈ ဢဝ်ယၢင်ႇၸိူင်ႉၼႆ မုတ်ႉသႂ်ႇၵၼ်ဝႃႈၸိူင်ႉၼႆ လီၸႂ်ၸူမ်းသိူဝ်းႁႅင်းၼႃႇဢႃးလႃးၶႃႈ။ ၵူႈၵေႃႉ မိူၼ်ၸိူင်ႉပၢင်ႁူမ်ၸူမ်းႁပ်ႉတွၼ်ႈပီမႂ်ႇ ႁဵတ်းၸိူင်ႉၼႆ လူင်းဝႆႉၼႆၶႃႈၼႆႉ။ ၵူၺ်းၵႃႈဝႃႈ ဢဝ်ၵႂႃႇဢဝ်မႃး ၽိူဝ်ႇဝႃႈႁွတ်ႈထိုင်မႃးၶိင်ႇၶၢဝ်းယၢမ်း 2 မူင်းၵၢင်ၼႂ်ၶႃႈၼေႃႈ တီ 2 ၼႆႉၼႆႉၵေႃႈ မီးသဵင်ၵွင်ၼႆႉ လင်ၶိုၼ်ႈမႃးတီႈ ထၢမ်းသၵႂႄးၶႃႈ။ ႁဵတ်းႁႂ်ႈၵူၼ်းၼုမ်ႇ ဢႃႇယု 17 ပီ ၵေႃႉၼိုင်ႈၶႃႈၼေႃႈ ထုၵ်ႇၺႃးယိုဝ်းၶဝ်ႈတီႈတိၼ်ၸိူင်ႉၼႆဢေႃႈ လႆႈႁပ်ႉလွင်ႈတၢင်းၸဵပ်းႁၢဝ်ႈႁႅင်းၶႃႈ။ သေၵေႃႈ လႆႈႁိမ်ၼႅတ်ႈဢဝ်တူဝ်သူင်ႇၵႂႃႇတီႈႁူင်းယႃ ၵႃးမေႃယႃၶဝ်ၼႆႉ ၶဝ်ႈၼႂ်းပိုၼ်ႉတီႈဢမ်ႇလႆႈၶႃႈ။ ယွၼ်ႉၵွပ်ႈပိူဝ်ႈဝႃႈ ၵူၼ်းၼႆႉမၼ်းၼမ်ႁႅင်းၼႃႇဢႃးလႃး ႁဵတ်းၸိူင်ႉၼႆၶႃႈၼႆႉ။ ၵမ်းၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဢဝ် လူတ်ႉဢၼ်ၸၢင်ႈၶဝ်ႈလႆႈၼၼ်ႉၶႃႈၼႃႇ ဢွၼ်ဢဝ်ၵူၼ်းၸဵပ်းၼႆႉၵေႃႈ သူင်ႇၵႂႃႇတီႈႁူင်းယႃတႅၼ်းၸိူင်ႉၼႆဢေႃႈ။ ၵူၼ်းဢၼ်ဢွၵ်ႇမႃးၼႄၵၢင်ၸႂ်ႁူမ်ၸူမ်းၼႆႉ ဢလူၺ်ႈ မၼ်းၸူမ်းမၼ်းသိူဝ်းႁႅင်းၼႃႇဢႃးလႃး ႁဵတ်းၼႆၶႃႈၼေႃႈ။ ထိုင်တီႈႁဵတ်းႁၢႆႉပႅတ်ႈ ၶူဝ်းၶွင် ဢဝ်ၾႆးၵႂႃႇၽဝ်ပႅတ်ႈ ၵႃးႁူင်းႁဵၼ်းသီလိူင်ၼၼ်ႉၼႃႇ ႁႃႈလမ်း ႁဵတ်းၸိူင်ႉၼႆဢေႃႈ။ ႁဵဝ်ၵေႃႈ ဢၼ်ပဵၼ်ၵႃးႁူင်းႁဵၼ်းၼႆႉသမ်ႉၼႆႉ ပိူၼ်ႈဢဝ်မႃးၸႂ်ႉပိူဝ်ႈတႃႇႁပ်ႉသူင်ႇၶွင် ပိူဝ်ႈတႃႇမႃးႁပ်ႉသူင်ႇ ဢၼ်ပိူၼ်ႈႁွင်ႉၾႅၼ်းပွၼ်းၶႃႈၼေႃႈ ၵူၼ်းပၼ်ႁႅင်း ၾုတ်ႉပေႃး တီႈၶဝ်မႃးတူၺ်းလွင်ႈၶႄႉၶဵင်ႇၾုတ်ႉပေႃးလူၵ်ႈ 2026 ၼႆႉၶႃႈၼႃႇ ဝူင်ႈၵၢင် ပရႃႇၸိလ်း လႄႈတင်း မေႃႇရူဝ်ႇၵူဝ်ႇ တီႈၼႂ်းဝဵင်းလူင်ၼိဝ်းယွၵ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ႁဵတ်းၼၼ်ႁဵဝ်ၵေႃႈ မၢင်ၸိူဝ်းၼႆႉၵေႃႈ ၵၢၼ်းၶိုၼ်ႈၵႂႃႇၼိူဝ်တီႈသုင်သုင် ႁဵတ်းၸိူင်ႉၼႆ ၵူႈၵေႃႉ ပိူဝ်ႈတႃႇၵႂႃႇထၢႆႇၶႅပ်းႁၢင်ႈဝႃႈ ပိူဝ်ႈတႃႇ ၵႃးဝႃႈႁၢင်ႈဝႃႈ ႁဵတ်းၸိူင်ႉၼႆၼႃႇ။ မၢင်ၸိူဝ်းၼႆႉၵေႃႈ ၵၢၼ်းၶိုၼ်ႈၵႂႃႇၼိူဝ်လင်ၶႃးၶွင်ၵႃး ၸိူင်ႉၼႆဢႃႇ။ ယဝ်ႉၵေႃႈ ၵျေႃႇၵျေႃႇမူၼ်ႈမူၼ်ႈသိူဝ်းသိူဝ်း ၸူမ်းႁႅင်းၼႃႇဢႃးလႃး ႁဵတ်းၼႆၼၼ်ႉၶႃႈၼႃႇ။ တၢင်းၾၢႆႇၽူႈမီးပုၼ်ႈၽွၼ်းတီႈၼိဝ်းယွၵ်ႉ NYPD ၼႆႉၶႃႈၵေႃႈ ၶဝ်ႈမႃးၶႄႉၵေႃႈ တူၵ်းပဵၼ်ပဝ်ႉမၢႆမိူၼ်ၵၼ်ၶႃႈၼေႃႈ။ ၵေႃႈထုၵ်ႇၺႃး ၵူၼ်းဢၼ်ဢွၵ်ႇမႃးၼႄၾၢင်ႁၢင်ႈ ႁူမ်ႁူမ်ၸူမ်းၸူမ်းၼႆႉၶႃႈ ၵေႃႈဢဝ်တင်းမႆႉဝႃႈႁၢင်ႈဝႃႈၼၼ်ႉၼႃႇ ထုပ်ႉၶႃႈၼေႃႈ။ ထုပ်ႉယဝ်ႉၵေႃႈ ထုပ်ႉႁႂ်ႈမၢၼ်ႇ ၵႃးမၢၼ်ႇႁၢင်ႈ ႁဵတ်းၸိူင်ႉၼႆ ပေႃးယဝ်ႉၵေႃႈ လႅၼ်ႈၶိုၼ်ႈၼိူဝ်ၵႃး ယဵပ်ႇၼိူဝ်ၵႃး ၵျွၵ်းဝႅၼ် ၵျွၵ်းဝႅၼ် လႆႈႁဵတ်းၸိူင်ႉၼႆၼေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဢဝ်ဢဵၼ်ႁႅင်းတင်းၼမ်ၶႃႈဢေႃႈၼေႃႈ မႃးၶႄၼႂ်းပွၵ်ႈၵမ်းၼႆႉၶႃႈ။ ၵူၺ်းၵႃႈဝႃႈ ၸိူဝ်းၶဝ်ၼႆႉၵေႃႈ ၺႃးၵူၼ်းတင်းၼမ်ၼႆႉၶႃႈ ဢဝ်တဝ်ႈဢဝ်ႁၢင်ႈၼႆႉ ဢဝ်တဝ်ႈမၢၼ်ႇၸိူင်ႉၼႆၶႃႈၼႃႇ ဝိုတ်ႉသႂ်ႇ ပေႃးယဝ်ႉၵေႃႈ ဢဝ်ၵူၺ်တီႈဢၼ်ပိူၼ်ႈႁႄႉၸွမ်း ပိူၼ်ႈဢဝ်တမ်းဝႆႉၸွမ်းသဵၼ်ႈတႃႈသၢႆတၢင်းၼၼ်ႉၶႃႈၼႃႇ။ ဢၼ်ၼႆႉၵေႃႈ ဝိုတ်ႉသႂ်ႇဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ ထိုင်တီႈႁဵတ်းႁႂ်ႈၽူႈမီးပုၼ်ႈၽွၼ်းၶဝ်ၼၼ်ႉၼႆႉ လႆႈႁပ်ႉလွင်ႈတၢင်းၸဵပ်းၵႂႃႇမွၵ်ႈ 10 ၵေႃႉ ၸိူင်ႉၼႆၼႆဢေႃႈ။ ၼွၵ်ႈလိူဝ်သေၼၼ်ႉယဝ်ႉၼႆ ယင်းမီးလွင်ႈႁဵတ်းတီႈၵၼ်ထႅင်ႈၶႃႈ ဢဝ်တၢင်းၽႃႉတၢင်းႁၢင်ႈၸိူင်ႉၼႆၶႃႈၼႃႇ။ တေလႆႈဝႃႈတမ်ႁႆႈၵၼ်ႁႄႉၼေႃႈ မၢင်ပွၵ်ႈၸႂ်ႉထွႆႈၵႂၢမ်းသိုဝ်ႈၼႃႇ ၵေႃႈဢမ်ႇလႆႈၶႃႈၼႆ ၵႂၢမ်းမၼ်းၼႆႉ မိူၼ်ၼင်ႇဝႃႈတမ်ႁႆႈၵၼ်ဝႃႈႁၢင်ႈဝႃႈႁႄႉၼႆၼေႃႈ သီႇၵမ်းႁဵတ်းၸိူင်ႉၼႆၶႃႈဝႃႈၼႆၼႃႇ။ ပေႃးယဝ်ႉၵေႃႈ မီးလွင်ႈႁဵတ်းႁၢႆႉၵႃး ၵႃးၵူၼ်းမိူင်း ဢၼ်ၵိုတ်းဝႆႉႁိမ်းႁွမ်း ႁဵတ်းၸိူင်ႉၼႆပႃး။ ၶၢဝ်းယၢမ်းသိုပ်ႇမႃးၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၵုမ်းၵမ်တူဝ်ဝႆႉ ၵူၼ်းဢၼ်လီထၢင်ႇထိူမ်ၼႆႉ 63 ၵေႃႉ ၸိူင်ႉၼႆဢေႃႈ ၶႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၼႆႉတႄႉၵေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေတွင်ႈထၢမ်ၵႂႃႇထႅင်ႈ ႁဵတ်းၸိူင်ႉၼႆၼၼ်ႉၶႃႈၼေႃႈ။ ဢွၼ်ၼႃႈတီႈသၢႆငၢႆငဝ်းလၢႆးမၼ်းတေပဵၼ်ၸိူင်ႉၼႆၼႆႉၶႃႈ ၵေႃႈယူႇတီႈၸဝ်ႈၶွင်ထိမ်း New York Knicks ၼႆႉၶႃႈ ၵေႃႈလႆႈဢွၵ်ႇမႃးတုၵ်းယွၼ်းၶႃႈၼေႃႈ ႁႂ်ႈၽူႈပၼ်ႁႅင်းၼႆႉ ၼႄၾၢင်ႁၢင်ႈလွင်ႈႁူမ်ႁူမ်ၸူမ်းၸူမ်း ၼင်ႇမီးသတိၼေႃႈ။ ႁဵဝ်ၵေႃႈလၢတ်ႈဝႃႈ ႁဝ်းႁူႉဝႃႈ သူၸဝ်ႈၵူႈၵေႃႉၵူႈၵူၼ်းၼႆႉ လီၸႂ်လႄႈၸူမ်းသိူဝ်းၼေႃႈ ၵေႃႈၶႂ်ႈႁႂ်ႈၵူႈၵေႃႉၼႆႉ မီးတၢင်းၵျေႃႇတၢင်းမူၼ်ႈတၢင်းသိူဝ်းၵၼ်တႄႉတႄႉဝႃႈဝႃႈဢေႃႈ။ ၵူၺ်းၵႃႈ ၶႅၼ်းတေႃႈႁၵ်ႉသႃလွင်ႈလွတ်ႈၽေးလႄႈ ယႃႇပေႁဵတ်းႁၢႆႉၽႂ် ယႃႇပေႁဵတ်းတီႈၽႂ်ၶႃႈၼႆ။ ၵူၺ်းၵႃႈဝႃႈ လိုၼ်းသုတ်းၵေႃႈ ဢမ်ႇၸၢင်ႈၵုမ်းၵမ်သၢႆငၢႆငဝ်းလၢႆးမၼ်းဝႆႉလႆႈၼႆၶႃႈၼေႃႈ။ မၢင်ၸိူဝ်းၼႆႉ ၸူမ်းသိူဝ်းၼႃႇလႃႈ သမ်ႉပေႃးမီးသတိ ႁဵဝ်ၵေႃႈ ထိုင်တီႈသမ်ႉပေႃးမီးလွင်ႈႁဵတ်းသၢင်ႈၵႂႃႇ ၸိူင်ႉမိူဝ်ႈၵႆႈတီႈဝႃႈမႃးၶႃႈၼေႃႈ။ မီးလွင်ႈႁဵတ်းတီႈၵၢၼ်ဝႃႈ မီးလွင်ႈၵၢၼ်ၶိုၼ်ႈတီႈသုင်ဝႃႈ ယဝ်ႉၵေႃႈ ဢဝ်ၾႆးၽဝ်ၵႃးႁူင်းႁဵၼ်းဝႃႈသင်ဝႃႈၸိူင်ႉၼႆ ထိုင်တီႈႁဵတ်းႁႂ်ႈယဵၼ်းပဵၼ်ၶမ်ႈၶိုၼ်း တီႈမႅၼ်ႇႁႅတ်ႉတၼ်ႇ ႁူပ်ႉထူပ်းၺႃး လွင်ႈလူႉယႂ်ႇသုမ်းလူင်ၵေႃႈဝႃႈလႆႈ ႁဵတ်းၸိူင်ႉၼႆၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ BBC ဢွၵ်ႇဝႆႉၼႆၶႃႈ။ ပီႈၼွင်ႉႁဝ်းထွမ်ႇၶၢဝ်ႇႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ၸူမ်းသိူဝ်းႁႅင်းၼႃႇဢႃးလႃးၼႆၶႃႈ ဝႃႈၼႆၼႃႇ။ ဢေႃႈ မိူဝ်ႈလဵဝ်တီႈဝဵင်းၼိဝ်းယွၵ်ႉၼႆႉၵေႃႈ ၵူၼ်းၼႆႉၵိုၼ်းၼွင်ဝႆႉ ႁဵတ်းၸိူင်ႉၼႆၶႃႈၼေႃႈ ပီႈၼွင်ႉၼေႃႈ။ ၸွမ်းတႃႈလူတ်ႉၾႆးဝႃႈၸိူင်ႉၼႆၶႃႈၼေႃႈ ၵေႃႈလႆႈႁၼ်ၵူၼ်းတင်းၼမ်တင်းလၢႆ ႁဵတ်းၼႆၼႃႇ။ မၢင်ၸိူဝ်းပိူၼ်ႈၵေႃႈမႃးတူၺ်း ပိူၼ်ႈပိတ်ႉမၢၵ်ႇၼင်ၼၼ်ႉၶႃႈၼႃႇၼေႃႈ ပဵၼ်ၾုတ်ႉပွၼ်းလူၵ်ႈဝႆႉၼႆၶႃႈ ၽွင်းယၢမ်းလဵဝ်ၼႆၶႃႈၼေႃႈ။ ဢေႃႈၶႃႈ ပီႈၼွင်ႉႁဝ်းၶဝ် ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ပီႈၼွင်ႉႁဝ်း ၸွင်ႇယၢမ်ႈႁၼ်ၶႃႈ ၸူမ်းၼႃႇ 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 ထိုင်ၶၼ်ႈတီႈသမ်ႉပေႃးႁဵတ်းၽွတ်ႈလူင်ၵႂႃႇဝႃႈ သင်ဝႃႈႁဵတ်းၸိူင်ႉၼႆၼႆၶႃႈၼႃႇ။ ဢေႃႈၶႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈၼႆဢေႃႈ။ ၼႂ်းတွၼ်ႈၼႆႉ ႁဝ်းမႃးထွမ်ႇတူၺ်း ၶၼ်ၶမ်းဢိတ်းၶႃႈၼေႃႈ။ ၶၼ်ၶမ်းဝႃႈ ၶၼ်လႅၵ်ႈငိုၼ်းဝႃႈ ၼႂ်းဝၼ်းမိူဝ်ႈၼႆႉ ပဵၼ်ႁိုဝ်ပဵၼ်ႁႃၽွင်ႈ ၸွင်ႇမၼ်းလူင်းႁႃႉ လူင်းမႃးလၢႆဝၼ်းၵႄႈၼႄႇ မိူၼ်ႁၢင်ႈဝႃႈ သမ်ႉပေႃးၶိုၼ်ႈၶိုၼ်ႈယဝ်ႉ ႁဵတ်းၸိူင်ႉၼႆဝႃႈၼႆၼႃႇ။ ႁဝ်းမႃးထွမ်ႇတူၺ်း ၶၼ်ၶမ်းတီႈၼႂ်းမိူင်းထႆးဢွၼ်တၢင်းၶႃႈၼေႃႈ။ ၶမ်းတႅင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ ႁဝ်းၶႃႈတေၶၢႆလႆႈယူႇ 60,000 ပၢႆၵႃႈႁိုဝ်ၼႆ ၵမ်းၶႃႈၼႃႇ။ 65,100 ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 65,300။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 63,793၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 66,100 ၼႆၶႃႈၼေႃႈ။ ၵူၺ်းၵႃႈဝႃႈ မိူဝ်ႈၼႆႉတႄႉၵေႃႈ လႅပ်ႈတေမီးလွင်ႈလႅၵ်ႈလၢႆႈၶႃႈၼႃႇ၊ ယွၼ်ႉၵွပ်ႈပိူဝ်ႈဝႃႈ မိူဝ်ႈၼႆႉပဵၼ်ဝၼ်းၸၼ်ၼေႃႈ။ ပေႃးလႃႈလႃႈမႃးတႄႉ ၶၼ်မၼ်းလႅပ်ႈတေလႅၵ်ႈလၢႆႈယဝ်ႉၼႆၶႃႈဢေႃႈ။ လုၵ်ႉတီႈၼႆႈႁေ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၼ်ၶမ်းတီႈၼႂ်းမိူင်းတႆး မိူင်းႁူမ်ႈတုမ်ၶႃႈၼေႃႈ။ ၶမ်းတႅင်ႈသႅၼ်းပၢၼ်ၵဝ်ႇ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢမ်းၼႆႉ တေၶၢႆလႆႈယူႇ 9,680,000၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 9,780,000။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢမ်းၼႆႉ တေၶၢႆလႆႈယူႇ 9,100,000၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 9,200,000။ ၶမ်းသႅၼ်းပၢၼ်မႂ်ႇၶႃႈ ၶမ်းတႅင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢမ်းၼႆႉ တေၶၢႆလႆႈယူႇ 9,520,000၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 9,620,000။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢမ်းၼႆႉ တေၶၢႆလႆႈယူႇ 800,000 ၵၼ်တေႃႇၶႃႈ 8,950,000၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 8,050,000 ဝႃႈႁဵတ်းၸိူင်ႉၼႆၶႃႈဢေႃႈ။ ဢၼ်ၼႆႉပဵၼ်ၶၼ်ၶမ်းတီႈၼႂ်းမိူင်းတႆးလႄႈ မိူင်းႁူမ်ႈတုမ်ၼႆၶႃႈၼေႃႈ။ ၸိူင်ႉၼင်ႇဝႃႈၶႃႈ မိူဝ်ႈၼႆႉႁဝ်းၶႃႈပႂ်ႉတူၺ်းထႅင်ႈၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းထီႉ 15 ဝၼ်းၸၼ်ယဝ်ႉ ႁဵတ်းၸိူင်ႉၼႆၼႃႇ။ ပေႃးလႃႈလႃႈမႃးတႄႉ ၶၼ်မၼ်းၵေႃႈလႅပ်ႈတေလႅၵ်ႈလၢႆႈၸိူင်ႉၼႆဢေႃႈ။ ယိၼ်းၸူမ်းပီႈၼွင်ႉႁဝ်းၶဝ်ၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။